ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ႁူပ်ႉထူပ်းၶႃႈ ၸၢႆးႁိူင်းသႅင်ၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ ၶႃႈတေဢွၼ်ဢဝ်ပီႈၼွင်ႉၶဝ် မႃးလႄႇတူၺ်းၼႂ်းမိူင်းတႆးတီႈၼိုင်ႈၶႃႈၼႃႇ။ ပဵၼ်တီႈလႂ်ၼႆ ပီႈၼွင်ႉၶဝ်ၶႃႈ ၸွင်ႇၶႂ်ႈႁူႉၶႃႈ။ ဢႃႈ လႄႈ မၼ်းႁၢင်ႈလီၼႃႇၶႃႈၼႃႇ၊ မၼ်းႁၢင်ႈလီတႄႉတႄႉဝႃႈဝႃႈ ၵွပ်ႈၸိူင်ႉၼႆလႄႈၶႃႈ ၸင်ႇလႆႈဢဝ်မႃးလူင်းၼႄပီႈၼွင်ႉၶဝ် ႁႂ်ႈပေႃးလႆႈႁူႉလႆႈႁၼ်ၼႆၶႃႈၼေႃႈ။ ၸိူဝ်းဢၼ်မႃးႁွတ်ႈၽႅဝ်တီႈၼႂ်းမိူင်းတႆးတီႈၼႆႈၼႆၵေႃႈ တေမီးၶႃႈၼေႃႈ။ ၸိူဝ်းဢၼ်လႆႈႁူႉလႆႈႁၼ် ၸိူဝ်းဢၼ်လႆႈမႃးႁွတ်ႈမႃးၽႅဝ်ၼႆၵေႃႈ ၶႃႈတေဢဝ်မႃးလူင်းၼႄ မႃးၽုၺ်ႇၼႄ ႁႂ်ႈပီႈၼွင်ႉၶဝ် ပေႃးလႆႈႁူႉလႆႈႁၼ်ၸွမ်းၵၼ်ၵႂႃႇၵၼ်ၶႃႈၼေႃႈ။ ဢၼ်ၸိူဝ်းဢမ်ႇႁွတ်ႈဢမ်ႇထိုင်ၼႆၵေႃႈ ႁႂ်ႈပေႃးလႆႈမႃးႁူႉမႃးႁၼ် မႃးႁွတ်ႈမႃးထိုင်ၼႆ။ ၶႃႈတေဢဝ်မႃးၼႄပီႈၼွင်ႉၶဝ် ၼႂ်းဝီႇတီႇဢူဝ်ႇႁူဝ်ၼႆႉၶႃႈ။ မၼ်းပဵၼ်တီႈၼႂ်းမိူင်းတႆးတီႈၼိုင်ႈၶႃႈၼေႃႈ။ တီႈလႂ်ၼႆတႄႉ ၶႃႈတေၶိုၼ်းမႃးလၢတ်ႈပၼ်တၢင်းၽၢႆႇလင်ၶႃႈၼႃႇ။ ယဝ်ႉၵေႃႈ ဢွၼ်တၢင်းသုတ်း ၶႃႈၶႂ်ႈယွၼ်းလၢႆႉၶႃႈၼေႃႈ၊ ယဝ်ႉၵေႃႈ သပ်ႉသၶရၢႆႉ ယဝ်ႉၵေႃႈ သျႄးပၼ်ၶွင်ၶႃႈၼႆႉ ယႃႇၼမ်သေၵမ်းၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉၼႆၶႃႈ ႁဝ်းၵႂႃႇတူၺ်းၸွမ်းၶႃႈၼေႃႈ။ တႃႇတေပဵၼ်ပၢၼ်ဢွၼ်ႇၵေႃႈၼေႃႈ ပေႉၶုမ်ၶေႃလဝ်ႈၶမ်းၼွင်ႉဢိူၺ်း၊ တႃႇတေပဵၼ်လုၵ်ႈၶူၺ်ပေႃႈမႄႈၼၢင်းၶႅၼ်းၼမ်ႉၵဵဝ်ႇ၊ ၵၢမ်ႇပၢၼ်ပီႈဢွၼ်ႇမႃးဢမ်ႇထိုင် လိူၵ်ႈပဵၼ်ဝႆႉမဵဝ်းၵူၼ်းၸၼ်ႉထၢၼ်ႈ တႅမ်ႇၵူၺ်းလႄႈ ပီႈၶၢမ်ႈဝႄႈတၢင်း ဢွၼ်ႇသၢဝ်ႁူၺ် ပီႈႁိုဝ်ထိုဝ်ၶၢင် ၶဝ်ၼၢင်းၼွင်ႉမႃးႁွမ်ၵွၼ်ႇ ၶဝ်သႂ်ႇၵႅမ်ႈပွတ်းၽင်လဝ်ႈၵေႃႈမေႃယူႇ မၢဝ်ႇပီႈသၢင်သဝ်သုမ်ႉတွင်းၵူၺ်း ၼွၼ်းဢိူၺ်းၶိုဝ်းမုၼ်သထေးၶဝ် လဝ်ႈငိုၼ်းၶမ်းတမ်းဝၢင်း ယင်းပၼ်လႆႈ ဢမ်ႇထိုၵ်ႇသူမႃးယဝ်ႉ ၶမ်းၼွင်ႉလဝ်ႈဢိူၺ်း သၢႆၶိုဝ်းလႅတ်ႇၶွင်မႃး ၺႃးၼမ်ႉၼၢႆးမူၺ် ဢမ်ႇထိုၵ်ႇမၢဝ်ႇၸၢႆးႁဝ်း မိူဝ်ႈၶဝ်ႁဵတ်းၶူၺ် ဢမ်ႇထိုၵ်ႇမၢဝ်ႇၸၢႆးယဝ်ႉ ၶမ်းၼွင်ႉလဝ်ႈ ယူႇမိူၼ်ၼမ်ႉၶႅင် ၵွၼ်ႇယမ်ယမ် ၵမ်းၵမ်းၵႆႉၺႃးလႅတ်ႇ သၢႆဢွၼ်ႇၶွင် ၸိုမ်းပွင်လႆႈမူတ်းယဝ်ႉ။ တႃႇတေပဵၼ်ပၢၼ်ဢွၼ်ႇၵေႃႈၼေႃႈ ပေႉၶုမ်ၶေႃလဝ်ႈၶမ်းၼွင်ႉဢိူၺ်း၊ တႃႇတေပဵၼ်လုၵ်ႈၶူၺ်ပေႃႈမႄႈၼၢင်းၶႅၼ်းၼမ်ႉၵဵဝ်ႇ၊ ၵၢမ်ႇပၢၼ်ပီႈဢွၼ်ႇမႃးဢမ်ႇထိုင် လိူၵ်ႈပဵၼ်ဝႆႉမဵဝ်းၵူၼ်းၸၼ်ႉထၢၼ်ႈ တႅမ်ႇၵူၺ်းလႄႈ ပီႈၶၢမ်ႈဝႄႈတၢင်း ဢွၼ်ႇသၢဝ်ႁူၺ် ပီႈႁိုဝ်ထိုဝ်ၶၢင် ၶဝ်ၼၢင်းၼွင်ႉမႃးႁွမ်ၵွၼ်ႇ ၼုမ်ႇၶၢဝ်သႂ်ၵႅမ်ႈပွတ်းၽင်လဝ်ႈၵေႃႈမေႃယူႇ မၢဝ်ႇပီႈသၢင်သဝ်သုမ်ႉတွင်းၵူၺ်း ၼွၼ်းဢိူၺ်းၶိုဝ်းမုၼ်သထေးၶဝ် ႁိုဝ်ဢဝ်ငိုၼ်းၶမ်းတမ်းဝၢင်း ယင်းပၼ်လႆႈ ဢမ်ႇထိုၵ်ႇသူမႃးယဝ်ႉ ၶမ်းၼွင်ႉလဝ်ႈဢိူၺ်း သၢႆၶိုဝ်းလႅတ်ႇၶွင်မႃး ၺႃးၼမ်ႉၼၢႆးမူၺ် ဢမ်ႇထိုၵ်ႇမၢဝ်ႇၸၢႆးႁဝ်း မိူဝ်ႈၶဝ်ႁဵတ်းၶူၺ် ဢမ်ႇထိုၵ်ႇမၢဝ်ႇၸၢႆးယဝ်ႉ ၶမ်းၼွင်ႉလဝ်ႈ ယူႇမိူၼ်ၼမ်ႉၶႅင် ၵွၼ်ႇယမ်ယမ် ၵမ်းၵမ်းၵႆႉၺႃးလႅတ်ႇ သၢႆဢွၼ်ႇၶွင် ၸိုမ်းပွင်လႆႈမူတ်းယဝ်ႉ။ ပဵၼ်ၸိူင်ႉၶႃႈ ပီႈၼွင်ႉၶဝ်ၶႃႈ ၸွင်ႇႁၢင်ႈလီၶႃႈ ၸွင်ႇႁၢင်ႈလီၶႃႈ ၸွင်ႇလႆႈၸႂ်ၵၼ်ၶႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေမႃးလၢတ်ႈၼႄၶႃႈၼေႃႈ မၼ်းပဵၼ်တီႈလႂ်ၼႆ ၸိူဝ်းပီႈၼွင်ႉၶဝ် ဢမ်ႇပႆႇလႆႈႁူႉ ဢမ်ႇပႆႇလႆႈၽႅဝ်မႃးၼႆၶႃႈၼေႃႈ။ ၸိူဝ်းလႆႈႁူႉလႆႈၽႅဝ်ၼႆၵေႃႈ တေမီးၶႃႈၼေႃႈ။ ၸိူဝ်းပႆႇလႆႈႁူႉလႆႈၽႅဝ်ၼႆ ၸိူဝ်းပီႈၼွင်ႉၶဝ် ပႆႇလႆႈႁူႉလႆႈၽႅဝ် တီႈၼႆႈၼႆႉ မၼ်းပဵၼ်တီႈလႂ်ၼႆၶႃႈ ၶႃႈတေမႃးလၢတ်ႈၼႄၶႃႈၼေႃႈ။ ဢေႃႈၶႃႈ တီႈၼႆႈ မၼ်းပဵၼ်ၼႂ်းမိူင်းတႆးပွတ်းဢွၵ်ႇၼႆၶႃႈၼေႃႈ။ မိူင်းတႆးပွတ်းဢွၵ်ႇၶူင်းၼႆၵေႃႈ လႆႈဝႃႈၶႃႈၼေႃႈ။ မိူင်းတႆး ၼႃႈလိၼ်ၶိုၵ်ႉတွၼ်းမၢႆ 4 ၼႂ်းဝဵင်းမိူင်းလႃးၼၼ်ႉၶႃႈၼေႃႈ။ ဢေႃႈ မၼ်းၶိုတ်းၵၢပ်ႈၶိုၼ်ႈယႂ်ႇမႃးတႄႉတႄႉဝႃႈဝႃႈၼႆၶႃႈၼေႃႈ။ သွၼ်ဝႃႈ ၶိုတ်းၵၢပ်ႈၶိုၼ်ႈယႂ်ႇမႃးတႄႉတႄႉဝႃႈဝႃႈၶႃႈ ၼႂ်းမိူင်းတႆးႁဝ်းၶႃႈၼႆႉ။ ဢေႃႈ ပဵၼ်ၸိူင်ႉၶႃႈၼေႃႈ။ ပဵၼ် ပေႃးဝႃႈမီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်မႃးၶွမ်ႇမႅၼ်ႉပၼ်လႆႈယူႇၶႃႈၼႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃး ၶႃႈၶႂ်ႈယွၼ်းႁႂ်ႈပီႈၼွင်ႉၶဝ်ၶႃႈ ၸွႆႈလၢႆႉ ၸွႆႈသပ်ႉသၶရၢႆႉ လႄႈ ၸွႆႈသျႄးပၼ်ၶွင်ယူႇထုပ်ႉၶႃႈၼႆႉသေၵမ်းၼႆၶႃႈၼေႃႈ။ ၼင်ႇၵႃႈ ဢၼ်ၶႃႈပေႃးတေမီးၵူၼ်းတိတ်းတၢမ်း သပ်ႉသၶရၢႆႉပၼ်ၼမ်ၼမ်ၼၼ်ႉၼႆၵေႃႈ ၶႅၼ်းတေႃႈ ပီႈၼွင်ႉၶဝ် ၸွႆႈထႅမ်ပၼ်ယႂ်ႇၼမ်သေၵမ်းၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။